ဢၼ်ၼႆႉ ၶႃႈတေမႃးလၢတ်ႈၼႄပၼ်ပီႈၼွင်ႉၶႃႈၼႃႈ တေမီးသွင်ဢၼ်ၶႃႈၼႃႈ။ ပေႃးတႄႉတႄႉၼႆႉ ပီ 2019 ၼႆႉၵေႃႈ ၸႂ်ႉၶႅမ်ႉၶႃႈၼႃႈ။ ပေႃးၶွမ်းႁဝ်း ပေႃးႁႅင်းၼႆ ဢဝ် 2019 ၼႆႉၵေႃႈ ၶႅမ်ႉၶႃႈ။ တီႈတႄႉတႄႉ မိူဝ်ႈတၢင်းၶႃႈၵေႃႈ ၸႂ်ႉပီ 2019 ၼႆႉ ၶႂ်ႈမီးပဵၼ် 2-3 ပီၶႃႈၼႃႈ။ ယဝ်ႉၵမ်းၼႆႉ ၶႂ်ႈၶိုၼ်းၸႂ်ႉလႆႈပီ 2022 ၼႆႉၵေႃႈ ၶႅမ်ႉဢိတ်းၵူၺ်း။ ၵွပ်ႈဝႃႈၼႆ တီႈၶွမ်းႁဝ်းတေလႆႈႁႅင်းၶႃႈၼႃႈ ပီ 2022 ၼႆႉ။ ဢေႃႈၶႃႈ ၼႂ်းတူဝ်ၶိူင်ႈ ဢႃႇတူဝ်ႇပီႇ ပီ 2019 လႄႈ ပီ 2022 ၼႆႉၼႆႉ ပီႈၼွင်ႉၶဝ်လႆႈၸႂ်ႉဢၼ်လႂ်ၼႆၵေႃႈ လိူၵ်ႈဢဝ် ယဝ်ႉၵေႃႈ တွင်ႈလူတ်ႇဢဝ်ၵႂႃႇလႆႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸႂ်ႉလႆႈၾရီးၾရီးၶႃႈ ၸႂ်ႉလႆႈၵမ်း ၸႂ်ႉလႆႈႁိုင်ႁိုင်ၵမ်းလဵဝ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်ၼႆႉၵေႃႈ ယုမ်ႇယမ်ဝႃႈ တေပဵၼ်တၢင်းၵမ်ႉၸွႆႈထႅမ် တွၼ်ႈတႃႇပီႈၼွင်ႉၶဝ် ၸိူဝ်းဢၼ်ထၢမ်မႃးလႄႈ ၸိူဝ်းဢၼ်ပႆႇမီးဝႆႉတီႈၼႂ်းၶွမ်းလႄႈ ၸိူဝ်းဢၼ်ၶႂ်ႈၸႂ်ႉတိုဝ်းၸၢမ်းတူၺ်းယူႇၼႆႉ ယုမ်ႇယမ်ဝႃႈ တေပဵၼ်တၢင်းၵမ်ႉၸွႆႈထႅမ်ယူႇၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ်လႆႈၸႂ်ၶလိပ်ႉဝီႇတီႇဢူဝ်ႇၶႃႈ ႁဵတ်းလူင်းၼႆႉၼႆႉ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ပၼ်တီႈၼႂ်းၶျွင်ႈယူႇထုပ်ႉၶႃႈၼႆႉၶႃႈၼေႃႈ။ ၼင်ႇႁိုဝ်ပေႃးၶႃႈလူင်းမႃးဝီႇတီႇဢူဝ်ႇမႂ်ႇမႂ်ႇ ပီႈၼွင်ႉၶဝ်တေလႆႈႁၼ်ဢွၼ်တၢင်းပိူၼ်ႈၶႃႈ။ ပေႃးယဝ်ႉၵေႃႈ ၵဵဝ်ႇၵပ်းလူၺ်ႈၽၢႆႇတတ်းတေႃႇဝီႇတီႇဢူဝ်ႇ ယဝ်ႉၵေႃႈ ၽၢႆႇၶွမ်းၼႆႉ ၶႃႈတေလူင်းပၼ်တီႈၼႂ်းၶျွင်ႈယူႇထုပ်ႉၶႃႈၼႆႉၶႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ သင်ဝႃႈပီႈပီႈၼွင်ႉၼွင်ႉၶဝ် လႆႈၸႂ်ၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဵတ်းလူင်းၼႆႉ ၵဵဝ်ႇၵပ်းလူၺ်ႈလွင်ႈၽၢႆႇဢၢႆႇထီႇ ၽၢႆႇၶွမ်းၼႆႉ ပီႈၼွင်ႉၼွင်ႉၶဝ် ယႃႇပေလိုမ်းတဵၵ်းပၼ်တီႈႁၢင်ႈလူဝ်ႇၵူဝ်ႇ PNG လူင်းၼၼ်ႉသေ ပေႃးယဝ်ႉၵေႃႈ တဵၵ်းပၼ် သပ်ႉသၶရၢႆႉသေ ယဝ်ႉၵေႃႈ ၶိုၼ်းၵႂႃႇတဵၵ်းပၼ်တီႈႁိင်ႇလမ်လမ်ၼၼ်ႉသေ ၼင်ႇႁိုဝ်ပေႃးၶႃႈႁဵတ်းၶလိပ်ႉဝီႇတီႇဢူဝ်ႇလူင်းမႂ်ႇမႂ်ႇ ပီႈပီႈၼွင်ႉၼွင်ႉၶဝ် တေလႆႈႁၼ်ဢွၼ်တၢင်းပိူၼ်ႈၶႃႈ။ မႂ်ႇသုင်ၶႃႈ။